ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပွတ်ႈသုၵ်းသီတူဝ်ၸႂ် ႁႂ်ႈၸိုၼ်ႈသႂ် ႁေႃးဝႆႉမိူဝ်ႈဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼႂ်းဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလၢႆဢေႇၼႆ တင်ႈတႄႇပူၼ်ႉမႃးၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ၼုမ်ႇမႃးၵူႈဝၼ်းၼႃႇ ဢမ်ႇၸႂ်ႈ ထဝ်ႈမႃးၵူႈဝၼ်း ဢသၢၵ်ႈၵေႃႈၼမ်မႃးၵူႈဝၼ်း ပူၼ်ႉပီၵေႃႈၼမ်ပီ ပူၼ်ႉလိူၼ်ၵေႃႈၼမ်လိူၼ် ပူၼ်ႉဝူင်ႈပူၼ်ႉဝၼ်းၵေႃႈၼမ် ၼမ်ဝူင်ႈၼမ်ဝၼ်း ၸင်ႇဝႃႈ မိူဝ်ႈလႂ်မိူဝ်ႈၼၼ်ႉ လႄႈၵေႃႈ ပူၼ်ႉၶၢဝ်းယၢမ်းမႃးတိၵ်းတိၵ်း ၶိင်ႇၶႃႈၶၢဝ်းယၢမ်း မၼ်းၵိၼ်ယူႇၵူႈဝၼ်းဝၼ်းၼႃႇ ၵူႈတိုင်းဝၼ်းတိုင်းၶိုၼ်းၼႃႇ ၵိၼ်ယူႇ။ ၶၢဝ်းယၢမ်းပုၼ်ႈတႃႇသုၼ်ႇတူဝ်ႁဝ်း ၶၢဝ်းယၢမ်းၼႆႉ မၼ်းပွတ်းလူင်း ဢၼ်သင်ႇၶႃႇရၵိၼ်ၼႆႉ မၼ်းၵိၼ်ယူႇတိုင်းဝၼ်းတိုင်းၶိုၼ်းၼႃႇ။ ၵွပ်ႈၼၼ်လႄႈ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃး တိုၼ်ႇႁူႉတူဝ်ဝႆႉသေႇသေႇ ဢေႃႈ ဝၼ်းမိူဝ်ႈၼႆႉၼႆႉ ၵဝ်ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼေႃႈ ဢမ်ႇပႆႇၵိုတ်းတိူဝ်ႉ ယင်းတိုၵ်ႉၶဝ်ႈဢွၵ်ႇယူႇ။ တေႃႈၼင်ႇ တူၺ်းတီႈလူမ်းထူၺ်ႈၸႂ်ၵေႃႈ ႁႂ်ႈႁဝ်းပေႃးမီးသင်ႇဝေႇၵတြႃး ႁႂ်ႈပေႃးပဵၼ်တြႃး ႁဝ်းဝူၼ်ႉဢၼ်လႂ်ၵေႃႈ ႁႂ်ႈမၼ်းၶဝ်ႈလွၵ်းတြႃး ႁႂ်ႈမၼ်းပေႃးဢိမ်ႇဝိူဝ်ႇ ၸၢတ်ႈ ၼင်ႇႁိုဝ်ပေႃးတေမီးသင်ႇဝေႇၵတြႃး တူၺ်းလူင်းၶိင်ႇၶႃႈၶၢဝ်းယၢမ်းၼႆႉ ၵမ်းၵႅၼ်ႇၼႃႇ ဝၼ်းၼိုင်ႈဝၼ်းၼိုင်ႈ ဝူင်ႈၼိုင်ႈဝူင်ႈၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ တၼ်းႁူႉတူဝ်လူးၼႆႉ တင်ႈတႄႇၶဝ်ႈဝႃႇမႃးထိုင်မိူဝ်ႈလဵဝ်ၼႆႉ ထၢင်ႇၵီႇဝၼ်းၵေႃႈ ပိူၼ်ႈၵေႃႈတေဢွၵ်ႇဝႃႇၼႃႇ ဢမ်ႇဝႆးႁိုဝ်။ ၸင်ႇဝႃႈ ၶိင်ႇၶႃႈၶၢဝ်းယၢမ်းၼၼ်ႉ မၼ်းပူၼ်ႉမႃးဢဝ်တိၵ်းတိၵ်းၼႆ ၸင်ႇဝႃႈ ဢေႃႈ ယင်းတိုၵ်ႉမီးလူမ်းထူၺ်ႈၸႂ်ယူႇ ဢမ်ႇပႆႇတၢႆတိူဝ်ႉ ၼၼ်ႉလႄႈဝႃႈ ၵၢမ်ႇလီယူႇဢေႈ တေလႆႈႁဵတ်းတၢင်းလီထႅင်ႈ။ ႁဝ်းမီးဝႃႇသၼႃႇ မီးၸႂ်ယူႇၸိူင်ႉၼႆတိၵ်းတိၵ်းဢႃႈ။ ဢမ်ႇၸႂ်ႈမုင်ႈမွင်းဝႃႈ ဢလူဝ်း မိူဝ်ႈလႂ်တေဢွၵ်ႇဝႃႇ။ ၼႆၵေႃႈ ၸၢင်ႈမီးလူး။ မၼ်းတီႈတႄႉ မၼ်းမီးၼႂ်းဝႃႇ မီးဢွၵ်ႇဝႃႇသင်ဢႃႈ။ ၵၢၼ်သုၼ်ႇတူဝ်ႁဝ်းၼႆႉ မၼ်းလူဝ်ႇႁဵတ်းၵူႈဝၼ်းဢႃႈ။ လူဝ်ႇပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း ပႂ်ႉဢွၵ်ႇဝႃႇဢွၵ်ႇဝိူဝ်ႇၶႃႈၼႃႈ။ ဢၼ်ၶဝ်ႈဝႃႇၼႆႉ မၼ်းပဵၼ်ၶၢဝ်းၽူၼ်။ ၵွပ်ႈပိူဝ်ႈၶၢဝ်းၽူၼ်ၼႆႉ မၼ်းၸၢင်ႈၵႂႃႇလႆႈ ထႃႈႁၢင်ႈလႆႈႁဵတ်းတြႃးလီလီၼၼ်ႉၼႃႇ။ တေၵႃႉတေၶၢႆၵေႃႈ မၼ်းၸၢင်ႈၵႃႉ ၵႃႉၶၢႆၶၢႆလီတႄႉတႄႉ။ ၶၢဝ်းယၢမ်းပိူၼ်ႈပုၵ်ႇ မဵဝ်းႁဵတ်းႁႆႈႁဵတ်းၼႃးၵေႃႈ မၼ်းၸၢင်ႈၵႂႃႇပုၵ်ႇဢဝ်ၼႃႇ။ မၼ်းပုၵ်ႇဝႆႉလႄႈ လူဝ်ႇမုင်ႈမွင်းႁႂ်ႈၼမ်ႉတူၵ်းပၼ်ၼႆၼႃႇ။ ပေႃးၼမ်ႉတူၵ်းႁႅင်းပူၼ်ႉၼႆၵေႃႈ ၶဝ်ႈဢမ်ႇလီ။ ပေႃးၼမ်ႉထူမ်ႈၸိူင်ႉၼႆၵေႃႈ ၶဝ်ႈဢမ်ႇလီ။ ဢၼ်လႂ်ၵေႃႈ မၼ်းသၢင်ႇထုၵ်ႇ။ ၵွပ်ႈၼၼ်လႄႈ ၼႂ်းဝႃႇ 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ ပိင်းၺႃးဝႆႉဝႃႈ ယူႇတီႈလႂ်ၵေႃႈ ၶိုဝ်းယူႇတီႈၼၼ်ႈ၊ ယႃႇပေၶၢႆႉယၢႆႉၵႂႃႇတၢင်ႇတီႈ။ ပေႃးမၼ်းဢယေးယႂ်ႇလမ်ႇလွင်ႈတႄႉတႄႉၼႆၵေႃႈ ၵႂႃႇယႃႇပေပူၼ်ႉ 7 ဝၼ်း တေလႆႈပွၵ်ႈၶိုၼ်းမႃး ဢဝ်ဝႃႇ။ ပေႃးပဵၼ်သင်ႇၶႃႇရႁၢၼ်းၵေႃႈ ဢဝ်ဝႃႇ။ ၵွပ်ႈပိူဝ်ႈသင်လႃႇ၊ ၼိုင်ႈ မိူဝ်ႈတူဝ်ၸဝ်ႈၵဝ်ႇ ဢမ်ႇပႆႇႁူႉပႆႇႁၼ်ၼၼ်ႉၼႆႉ တေလႆႈမႃးယူႇၸမ်ႁိမ်းႁွမ်း တီႈဢၼ်ပိူၼ်ႈၵျၢင်ႉတိုဝ်းၵမ်တြႃး မၼ်းပဵၼ်သုၼ်ႇလႆႈသုၼ်ႇပဵၼ်။ ပုၼ်ႈတႃႇသင်ႇၶႃႇ ဢမ်ႇၵႆႉဢဝ်ၼႆ ပုၼ်ႈတႃႇ သြႃႇတၵႃႇ ပုၼ်ႈတႃႇ ဢုပႃႇသၵ ဢုပႃႇသိၵႃႇ ၼၼ်ႉၼႃႇ ပုၼ်ႈတႃႇၵူၼ်းႁေႃၵူၼ်းႁိူၼ်းၵေႃႈ ႁႂ်ႈမီးသုၼ်ႇလႆႈသုၼ်ႇပဵၼ် ၼႆႉ ႁႂ်ႈပေႃးလႆႈႁူႉလႆႈထွမ်ႇလႆႈယိၼ်းၼႆၵေႃႈ ဝႃႈ သဵၼ်ႈတၢင်း ႁဵတ်းၵၢၼ်တြႃးၼႆႉၼႆႉ မၼ်းဢမ်ႇၸႂ်ႈဝႃႈပဵၼ်ပုၼ်ႈတႃႇသင်ႇၶႃႇ မၼ်းပဵၼ်ပုၼ်ႈတႃႇၵူၼ်းႁဝ်း ပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မီးသုၼ်ႇလႆႈသုၼ်ႇပဵၼ်သဵင်ႈသဵင်ႈ။ ၵွပ်ႈၼၼ်လႄႈ ၸင်ႇလႆႈပိင်းၺႃးဝႆႉၼႆႉ မၼ်းပဵၼ်ၽွၼ်းလီ လၢႆၸိူဝ်ႉလၢႆလွင်ႈ။ ပေႃးမိူဝ်ႈၶၢဝ်းယၢမ်းၽူၼ်ၼၼ်ႉ တေၵႂႃႇၸွမ်းထိူၼ်ႇၸွမ်းပႃႇ ယူႇၸွမ်းထိူၼ်ႇၸွမ်းပႃႇၵေႃႈ ဢမ်ႇသၢင်ႇထုၵ်ႇ။ မၢင်ပွၵ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ပိင်းၺႃးဝႆႉၼင်ႇၵဝ်ႇဝႃႈ ဢမ်ႇဢၼုၺၢတ်ႈဝႃႈ ပေႃးဝႃႈၼႂ်းဝႃႇ 3 လိူၼ်ၼႆႉ ၶိုဝ်းၵႆႉ မဵဝ်းဢၼ်တေၵႆႉယူႇၸွမ်းထိူၼ်ႇၸွမ်းပႃႇ တီႈမၼ်းမီးဢၼ်ႁႄႉဢၼ်တၢပ်ႈဝႆႉၼၼ်ႉ ဝၢႆးသေ ပေႃးမၼ်းပူၼ်ႉၶၢဝ်းၽူၼ်ၼႆၵေႃႈ ဢမ်ႇၸၢင်ႈဝႃႈ။ ၵွပ်ႈပိူဝ်ႈသင် မၢင်ပွၵ်ႈၼႆႉ ႁဝ်းၶႃတူဝ်ၶဝ်ၸႂ် ပူၼ်ႉတီႈပူၼ်ႉတၢင်းၼႃႇၼႆၵေႃႈ မၼ်းလႆႈၼၼ်ႉၼႃႇ။ ဢၼ်ပိူၼ်ႈၶႃတူဝ်ၶႃၸႂ် ပူၼ်ႉတီႈပူၼ်ႉတၢင်း ပဵၼ်ႁိုဝ်ၼႆ ပေႃးဝႃႈၶၢဝ်းၵတ်း သမ်ႉၵႂႃႇဢၢပ်ႇၼမ်ႉဝႃႈ။ ပေႃးၶၢဝ်းၵတ်း ၼုင်ႈၽၢၼ် ၼုင်ႈသိူဝ်ႈၵူဝ်း ပေႃးဝႃႈၶၢဝ်းမႆႈၼႆႉ သမ်ႉၵႂႃႇဢွမ်ၾႆးဝႃႈ ၸိူင်ႉၼႆ။ ဢၼ်ၼႆႉမၼ်းၶဵင်ႇပူၼ်ႉတီႈ မၢင်မဵဝ်း ပေႃးမၼ်းၸပ်းမဵဝ်း မၼ်းၵေႃႈဢမ်ႇသၢင်ႇထုၵ်ႇၼင်ႇၵဝ်ႇဢႃႈ။ ဢၼ်တီႈတႄႉ ၼႂ်းဝႃႇ 3 လိူၼ်ၼႆႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇ မုၼ်ၸဝ်ႈလႄႈသင် ပုၼ်ႈတႃႇသြႃႇတၵႃႇ ဢၼ်တီႈလႆႈပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း ပေႃႈသိၼ်မႄႈသိၼ်ၶဝ် တီႈဢၼ်လႆႈမႃးၵျၢင်ႉတိုဝ်းၵမ်တြႃး ၼႂ်းဝႃႇ 3 လိူၼ် တႄႉဝႃႈ မၼ်းပဵၼ်သုၼ်ႇလႆႈသုၼ်ႇပဵၼ်။ ပေႃးဢွၵ်ႇဝႃႇၵႂႃႇၵေႃႈ ၵႂႃႇၽႂ်ၵႂႃႇမၼ်း လူဝ်ႇႁဵတ်းၵၢၼ် လဵင်ႉတွင်ႉလဵင်ႉသႆႈ လူဝ်ႇတူၺ်းႁေႃတူၺ်းႁိူၼ်း မၼ်းမီးၶိင်ႇၶႃႈၶၢဝ်းယၢမ်း တႃႇတေလႆႈမႃးႁဵတ်းတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ တူၺ်းလူး ၵႃႈႁိုဝ်ၵေႃႈ ပေႃးတေ ၵီႈဝၼ်းၼႆႉၼၼ်ႉလႄႈ တင်း 4 5 6 7 ဝၼ်း ၵေႃႈ မၼ်းပေႃးတေဢွၵ်ႇဝႃႇ ၶၢဝ်းယၢမ်းၼႆႉ မၼ်းဝႆးမူတ်းၵႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵတ်ႉၵႃႈလႄႈ ႁဝ်းဢမ်ႇပႆႇတၢႆၵေႃႈ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ ယင်းတိုၵ်ႉလႆႈမႃးဢုပ်ႇမႃးလၢတ်ႈၼႄၵၼ်ယူႇၼႆႉ ၵေႃႈလႆႈဝႃႈ ႁဝ်းဢမ်ႇပႆႇတၢႆတူၺ်းၼၼ်ႉၼႃႇ လႆႈဝႃႈ ႁဝ်းၵၢမ်ႇလီယူႇၼၼ်ႉၼႃႇ ဢမ်ႇပႆႇတၢႆတူၺ်းလူး။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈပုၼ်ႈတႃႇသင်ႇၶႃႇၵူၺ်း၊ ပုၼ်ႈတႃႇၵူၼ်းႁိူၼ်းၵေႃႈ မီးသုၼ်ႇလႆႈသုၼ်ႇပဵၼ်။ တႃႇတေႁဵတ်းၵၢၼ်တြႃးၼႆႉ မၼ်းထၢင်ႇႁၢင်ႈလႆႈႁဵတ်း၊ ၽူႈသင်ႇသွၼ်တြႃးၼႆႉၵေႃႈမီးၼႆႉ။ ၶဝ်ဝႃႈ ၵၢပ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁင်းၵူၺ်း ဢမ်ႇၸႂ်ႈလူး။ မၢင်ၵေႃႉ မိုတ်ႈၵူၺ်းၸဝ်ႈဢႃႇၼၼ်ႇတႃႇၵေႃႈ ၶဝ်ႈၵႂႃႇႁႃၸူးၸဝ်ႈဢႃႇၼၼ်ႇတႃႇ၊ မၢင်ၵေႃႉ မိုတ်ႈၵူၺ်းၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ၶဝ်ႈၵႂႃႇႁႃၸူးၸဝ်ႈမွၵ်ႉၵလၢၼ်ႇ၊ ၸဝ်ႈသႃႇရိပုတ်ႉတရႃႇ၊ ၸဝ်ႈမႁႃႇၵတ်ႉသပ၊ ၸဝ်ႈဢၼုရုတ်ႉထ ၸဝ်ႈဢုပလိၶဝ်ၸိူဝ်းၼႆႉ ဢၼ်ပဵၼ်ဢၵ်ႉၵသႃႇဝၵ မႁႃႇသႃႇဝၵ ၽြႃးပဵၼ်ၸဝ်ႈၼႆႉ တႃႇတေၵႄႈတွပ်ႇလိတ်ႈ ပၼႃႇပျႅတ်ႉသၼႃႇ လွင်ႈၵၢၼ်တြႃး တီႈဢၼ်ၶွင်ႈၶမ်ဝႆႉၼႂ်းၸႂ်ၼႆႉ မၼ်းမီးတူဝ်လိူၵ်ႈၼၼ်ႉၼႃႇ။ ၼႆႉ ပေႃးတေဝႃႈတႄႉ မၼ်းပဵၼ် မိူဝ်ႈဝၢႆးသေဢွၵ်ႇဝႃႇဢဝ်ၼႆႉ ယူႇၵပ်းတီႈဢဝ်လူး ဢၼ်တီႈမိူဝ်းတီႈ မိူင်းၼႆႉၵေႃႈလူဝ်ႇမိူဝ်း ဢၼ်လူဝ်ႇၵႂႃႇမိူင်းၼႆႉၵေႃႈ လူဝ်ႇၵႂႃႇ ၽြႃးပဵၼ်ၸဝ်ႈဢွၼ်ႁူဝ်ၵႂႃႇ မိူင်းၼႆႉယဝ်ႉ ၸပ်းမိူင်းၼိုင်ႈ ဝၢၼ်ႈၼႆႉယဝ်ႉ ၸပ်းဝၢၼ်ႈၼိုင်ႈ တႃႇတေသွတ်ႇဢဝ်ဝေႇၼေႇယသတ်ႉတဝႃႇၼႆႉ လိူဝ်သေၼႂ်းဝႃႇၼႆႉ ယူႇၵပ်းတီႈၵႂႃႇ။ ပေႃးဝႃႈ ၽြႃးပဵၼ်ၸဝ်ႈ ယူႇတီႈလႂ် ၼႂ်းဝႃႇၼၼ်ႉၼၼ်ႉ ပွင်ႇဝႃႈ တီႈၼၼ်ႈၼႆႉ မီးၽွၼ်းလီၼေႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၼႆႉ ယူႇၼႂ်းမိူင်းသႃႇဝတ်ႉထိၼႆႉ ၼမ်ၼႃႇလူး၊ မီးၽွၼ်းလီၼမ်ၼႃႇ။ ၵွပ်ႈပိူဝ်ႈမီးၽွၼ်းလီၼမ်လႄႈ ၵူၼ်းသႃႇဝတ်ႉထိၼႆႉ ပေႃးပဵၼ်ဢရိယႃႇၵေႃႈ တဵမ်ပိၵ်ႉၼႃႇ။ ယူႇလၢႆလႄႈ ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇ ဢၵ်ႉၵသႃႇဝၵ ဢရိယႃႇၶဝ်ၸဝ်ႈၼႆႉ ပေႃးယူႇတီႈလႂ်ႁိုင်ၼႆ မၼ်းတေပဵၼ်ၽွၼ်းလီတႃႇတီႈၼၼ်ႈ။ ဝၢၼ်ႈၼၼ်ႉမိူင်းၼၼ်ႉ မၼ်းပဵၼ်မင်ႇၵလႃႇတႄႉတႄႉဝႃႈ။ သမ်ႉလႆႈထွမ်ႇတြႃးသေႇသေႇၼႃႇ။ ပေႃးယူႇတီႈၸမ်ၽြႃးၼႆႉ တဵတ်ႉသၼႃႇ ပေႃးမီးၵူႈဝၼ်းၼၼ်ႉၼႃႇ ဢၼ်ပိူၼ်ႈမႃးတွင်ႈထၢမ်တြႃးၼၼ်ႉ လွင်ႈၼိုင်ႈၵေႃႈလွင်ႈၼိုင်ႈဢႃႈ။ မီးလွင်ႈတၵႃႇၼႆႉၵေႃႈ မီးလွင်ႈမုၼ်ၸဝ်ႈဢႃႈ။ မုၼ်ၸဝ်ႈသမ်ႉမီးၸွတ်ႇမီးၸေးလူး။ မုၼ်ၸဝ်ႈၼႆႉၵေႃႈ ဢၼ်ၶႂ်ႈထၢၵ်ႈၶႂ်ႈသိုၵ်းၵေႃႈမီးၼမ်၊ ဢၼ်ၸႂ်ၽူင်ႉၸႂ်ပိဝ်ၵေႃႈမီးၼမ်၊ ဢၼ်ႁဵတ်းတႂ်ႈႁဵတ်းၼိူဝ်ဢမ်ႇထုၵ်ႇ ဢမ်ႇၸပ်းဢမ်ႇၸႂ်ႈမဵဝ်းမၼ်းၼႆႉၵေႃႈမီးၼမ်။ ၼႆႉ ၸွင်ႇဢဝ်ႁဵတ်ႇႁၢင်ႈဢဝ်ဢၵျွင်းၼၼ်ႉၼႃႇ မႃးပဵၼ်တြႃး တိုၼ်းဢမ်ႇၶၢတ်ႇဝႃႈ ႁႂ်ႈၵူႈဝၼ်းဝၼ်းဝႃႈ ၽြႃးပဵၼ်ၸဝ်ႈႁေႃးတြႃးပၼ်ၼၼ်ႉ။ ၸႃႉ မၼ်းပဵၼ်ပွႆးတြႃး ၵူႈဝၼ်း ၵူႈဝၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၢၼ်ႈၼႆႉၵေႃႈ ႁဝ်းၵေႃႈလႆႈထွမ်ႇတြႃးၵၼ် ၵူႈဝၼ်းဝၼ်းၼႃႇ။ တေဢိမ်ႇဢမ်ႇဢိမ်ႇတႄႉၵေႃႈ ဢမ်ႇႁူႉဢႃႈ။ မၼ်းၼၼ်ႉ ၶုမ်ႇၵႂႃႇပဵၼ်ဢၼတ်ႉတ တီႈတိၵ်းၼၼ်ႉၼႃႇၼေႃႈ။ တီႈတႄႉၵေႃႈ သမ်ႉတြႃး တင်းသဵင်ႈၵေႃႈ သမ်ႉပဵၼ်ဢၼတ်ႉတၼၼ်ႉၼႃႇ။ ဢၼ်မၼ်းပဵၼ်ဢထမ်ႇမၼႆႉ ပဵၼ်ဢတ်ႉတလူး။ ၼႆႉ တြႃးၼႆႉ သမ်ႉပဵၼ်ဢၼတ်ႉတၼႆႉ ပေႃးမၼ်းပႃးဢၼတ်ႉတ မၼ်းပဵၼ်တြႃး။ လူဝ်ႇဝႃႈၼႆဝႃႈ ပေႃးၶႂ်ႈၵူႈဝၼ်းဝၼ်းၼႃႇလူး တိုၼ်းပီဢႃႈ။ တီႈတႄႉသုတ်းမၼ်းၵေႃႈ ဝၼ်းသွင်ပွၵ်ႈၼႃႇ၊ လိူဝ်သေၼႆဝႃႈ ဝၼ်းလႂ်သီႇပွၵ်ႈ၊ လိူဝ်သေဝႃႈ ပိုတ်ႇပၢင်တြႃး ဝၼ်းလႂ်သီႇပွၵ်ႈ၊ လိူဝ်သေဝႃႈၼၼ်ၼႆၵေႃႈ တီႈတႄႉသုတ်းမၼ်းၵေႃႈ ဝၼ်းသွင်ပွၵ်ႈ လႆႈႁဵတ်းဢႃႈ။ လႆႈၸၢင်ႈတိုဝ်းၵမ်မူတ်းသေႇသေႇ လႆႈထွမ်ႇ လႆႈယိၼ်း လႆႈၸၢင်ႈတိုဝ်းၵမ် ဢၼတ်ႉတ ဢဝ်တိၵ်းတိၵ်းၼႃႇ။ ၼႂ်းၶၢဝ်းတၢင်းပီၼိုင်ႈ 360 ဝၼ်းပၢႆၼႆႉ ႁဝ်းလႆႈယိၼ်း လႆႈႁဵတ်း လႆႈၸၢင်ႈတိုဝ်းၵမ် ဢၼတ်ႉတ ၵူႈဝၼ်းဝၼ်းၼႃႇ။ ၵေႃႈသမ်ႉလီပွင်ႇၼင်ႇၵဝ်ႇ။ ဢၼတ်ႉတပဵၼ်သင်ၼႆၵေႃႈ ပေႃးဢမ်ႇပႆႇပွင်ႇ ၵေႃႈဢမ်ႇၸၢင်ႈႁဵတ်းႁိုဝ်။ ႁဝ်းပေႃးလႆႈၸၢင်ႈတိုဝ်းၵမ် ၵူႈဝၼ်းဝၼ်းၼႆႉ ၵႂႃႇဝၵ်ႉလႂ် ၵႂႃႇၶိုၼ်ႈၼိုင်ႈၵေႃႈ ပဵၼ်ဢၼတ်ႉတ၊ ၵႂႃႇသွၵ်ႇၵေႃႈ ပဵၼ်ဢၼတ်ႉတ၊ ၵႂႃႇဝၢင်းၵေႃႈ ပဵၼ်ဢၼတ်ႉတ တိၵ်းတိၵ်းၼႆႉ ပေႃးႁဝ်းဢမ်ႇပွင်ႇၸႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်။ တီႈဢၼ်ႁဝ်းမီးလွင်ႈတၢင်းမႆႈၸႂ် မီးလွင်ႈတၢင်း ဢမ်ႇပွႆႇဢမ်ႇၽႃႈဝၢင်းလႆႈၼႆႉ မၼ်းပဵၼ်ဢတ်ႉတ ႁဵတ်းႁႃၵၢၼ်သဵင်ႈသဵင်ႈၼႃႇ။ ဢၼ်လႂ်ႁဝ်းပွႆႇၽႃႈဝၢင်းလႆႈၼႆႉ မၼ်းပဵၼ်ဢၼတ်ႉတ။ ဢၼ်တီႈမၼ်းတိတ်းၸပ်းၵပ်းႁဝ်းမႃး ၶၢဝ်းယၢမ်းႁိုင်ၼၼ်ႉ ပေႃးႁဝ်းပွႆႇၽႃႈဝၢင်းလႆႈယဝ်ႉၼႆၵေႃႈ ပွင်ႇဝႃႈ ႁၼ်ထိုင်ဢၼတ်ႉတ။ မၼ်းၸႂ်ႈဝႃႈ မၼ်းမီးၼမ်လူး ၵိလေႇသႃႇႁဝ်းၼၼ်ႉ ဢၼ်မၼ်းသေႃႇမၼ်းသူၼ်းႁဝ်း လၢႆၸိူဝ်ႉလၢႆလွင်ႈ ၵေႃႉၼၼ်ႉၵေႃႉၼႆႉ ဝၢၼ်ႈၼႆႉမိူင်းၼႆႉ တီႈၼၼ်ႈတီႈၼႆႈ ၵႃႈၸူဝ်ႈမၼ်းတေႁၢႆၵႂႃႇၼႆၵေႃႈ ငၢႆႈငၢႆႈၵေႃႈတေႃႇ ပေႃးယဝ်ႉ ယူႇယူႇ ၽူႈလွင်ႈမႃးထႅင်ႈၼႆႉ မၼ်းႁၢႆတႄႉ။ ပေႃးမၼ်းႁၢႆတႄႉၵေႃႈ ပွင်ႇဝႃႈ ဢေႃႈ ဢၼ်ၼၼ်ႉ ႁဝ်းတႄႉၵႂႃႇယဝ်ႉ။ လွင်ႈၵေႃႉလႂ်ၵေႃႉၼိုင်ႈ လွင်ႈတီႈလႂ်တီႈၼိုင်ႈ မၼ်းတေမီး ႁဵတ်းႁႂ်ႈႁဝ်းမီးလွင်ႈတၢင်းၼွင်ႇတၵ်ႉ မီးလွင်ႈတၢင်းၶမ်ၸႂ်။ ၵႃႈၸူဝ်ႈတေပွႆႇၽႃႈဝၢင်းလႆႈၼႆၵေႃႈ ဢမ်ႇငၢႆႈငၢႆႈ ပဵၼ်ယၢပ်ႇပဵၼ်တႄႉတႄႉ။ ၵူၺ်းၵႃႈ ပေႃးပွႆႇၽႃႈဝၢင်းလႆႈၵေႃႈ မၼ်းၵေႃႈသၵ်းသႃႇ မၼ်းၵေႃႈၶႅၼ်းၼႃႇ။ ဝၢင်းလႆႈၼႆႉ မၼ်းလီၼၼ်ႉၼႃႇ။ ၵုမ်ႇၵႃႈဝႅၵ်ႇဝႆႉယူႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ။ ဝၢင်းဢၼ်ၼိုင်ႈ သမ်ႉဝႅၵ်ႇဢၼ်ၼိုင်ႈ၊ ပွႆႇဢၼ်ၼိုင်ႈ သမ်ႉ ယႃႉဝႆႉဢၼ်ၼိုင်ႈၼႆႉၵေႃႈ မၼ်းၵေႃႈတေတုၵ်ႉၶတိၵ်းတိၵ်း၊ မၼ်းမီးဝႆႉယဝ်ႉ မိူဝ်ႈသုတ်းမိူဝ်ႈသဵင်ႈ။ မီးၼမ် ၼင်ႇႁိုဝ်မၼ်းတေၵႄႇ၊ မီးၵႄႇ ၼင်ႇႁိုဝ်မၼ်းတေႁၢႆလၢႆ။ ဢၼ်ၼႆႉ မၼ်းပဵၼ်ပုၼ်ႈၽွၼ်းဢၼ်လမ်ႇလွင်ႈ ပုၼ်ႈတႃႇႁဝ်းမႃးၸၢင်ႈတိုဝ်းၵမ်ဢၼတ်ႉတၼႆႉ ၼႂ်းႁဝ်းပေႃးပွင်ႇၸႅင်ႈလႅင်းသႂ်။ ပေႃးပွင်ႇၸႅင်ႈလႅင်းသႂ်ၼႆၵေႃႈ ႁဝ်းၵေႃႈထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁူႉလႆႈ။ ဢေႃႈ တင်ႈတႄႇႁဝ်းႁဵတ်းၵၢၼ်တြႃးမၼ်းၼႃႇ လွင်ႈတၢင်းယိူၼ်ႉ လွင်ႈတၢင်းသၢင်ႈတိုဝ်းၵမ် လွင်ႈတၢင်းႁတ်းႁၢၼ်ႁဝ်းၼႆႉ မၼ်းတူဝ်းတွၼ်းမႃးၵႃႈႁိုဝ်၊ မၼ်းၶိုတ်းမႃးၵႃႈႁိုဝ်၊ မၼ်းယွမ်းလူင်းႁႃႉ မၼ်းတူဝ်းၶိုၼ်ႈႁႃႉၼႆ ႁဝ်းၵေႃႈႁူႉလႆႈ။ လႄႈၵေႃႈ ဝၼ်းၼၼ်ႉလႄႈ ပိၺ်ႇၺႃႇ သီႇလ သမႃႇထိ ဢၼ်ဝႃႈၼၼ်ႉ မၼ်းတိုၼ်းမီးဝႆႉ တေလႆႈမီးဝႆႉသေႇသေႇ။ ပိၺ်ႇၺႃႇ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈႁဝ်းမီးၺၢၼ်ႇပိၺ်ႇၺႃႇ ၵၢၼ်ဢၼ်တႃႇႁဝ်းတေႁႃႁၼ် လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းသမ်ႇမႃႇသင်ႇၵပ်ႉပၼၼ်ႉ ႁၼ်ၼမ်ၵိုဝ်းလီၵၼ်ၼၼ်ႉ ဝူၼ်ႉၼမ်ၵိုဝ်းလီၵၼ်ၼၼ်ႉ ၺၢၼ်ႇပိၺ်ႇၺႃႇၼႆႉ မၼ်းတေတူဝ်းတွၼ်း မၼ်းတေၼမ်ၶိုၼ်ႈ။ ၺၢၼ်ႇပိၺ်ႇၺႃႇၼမ်ၶိုၼ်ႈၼၼ်ႉ ဢမ်ႇၸႂ်ႈဝႃႈ ဝႅၵ်ႇဝႆႉၼႃႇ။ ၼမ်ၶိုၼ်ႈၼႆႉ ဢေႃႈ ႁဝ်းမေႃပွႆႇ မေႃၽႃႇ မေႃဝၢင်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ၸႂ်ႈ ဢမ်ႇၸႂ်ႈၼႆ ႁဝ်းႁူႉ ဢၼ်ၼၼ်ႉပဵၼ်ၺၢၼ်ႇပိၺ်ႇၺႃႇ။ ဢမ်ႇၸႂ်ႈဝႃႈ ၺၢၼ်ႇပိၺ်ႇၺႃႇ တၢင်ႇၸိူဝ်ႉတၢင်ႇလွင်ႈ ဢမ်ႇၸႂ်ႈ။ သမႃႇထိၵေႃႈ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် ႁဝ်းၼင်ႈၼိုင် ဢမ်ႇတူဝ်ႈ ဢမ်ႇၶၢႆႉ ဢမ်ႇလၢႆႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်မႃး။ ပေႃးႁဝ်းၵုမ်ႇၵႃႈၽိုၼ်ႉၽိုၼ်ႉတူင်ႉတူင်ႉ ၸႂ်ၼႆႉ ပိဝ်တိၵ်းတိၵ်း ဢမ်ႇၼိမ်လႆႈ။ ၵွပ်ႈပိူဝ်ႈမၼ်းၶွၼ်းၵႂႃႇၶွၼ်းမႃးတိၵ်းတိၵ်းၼႃႇ။ တူၺ်းလႄႈ မိူၼ်ပၵ်းမႆႉၼၼ်ႉ မိူဝ်ႈပၵ်းႁူဝ်လူင်တႄႉၵေႃႈ ၶႅင်ယူႇ။ ၵမ်းၼႆႉ ယူႇၵႂႃႇၶွၼ်းၵႂႃႇၶွၼ်းမႃး မၼ်းတေၶႅင်လႆႈၸိုဝ်ႈ မၼ်းတေသိုဝ်ႈလႆႈၸိုဝ်ႈလႃႇ ၵမ်းႁူဝ်ၽူၼ်ၼႆႉ။ ပိူၼ်ႈလေႃႇသဝ်ပီႇရမိတ်ႉလူင်ၵေႃႈ ၸိူင်ႉၼၼ်ၼႃႇ။ ၵႂႃႇလေႃႇဝႆႉ ပေႃးၵႂႃႇ ၵမ်းၵႂႃႇၶွၼ်းမၼ်းၼႆႉ ၵမ်းၵေႃႉၵႂႃႇၶွၼ်းၼႆႉ ၵေႃႉၵႂႃႇၶွၼ်းၼႆႉ မႃးၵေႃႈၶွၼ်း ၵႂႃႇၵေႃႈၶွၼ်းၼႆႉ မၼ်းတေၵႂႃႇသိုဝ်ႈလႆႈလႃႇ။ မၼ်းၵေႃႈၵူၼ်ႇၵႄႈ။ ၼၼ်ႉၼႃႇ သမႃႇထိၼႆႉ ပေႃးႁဝ်းၵႆႉၼိုင်ၵႆႉတူင်ႉၼႃႇၼႆၵေႃႈ မၼ်းၼိမ်ဢႃႈ တူဝ်ႁဝ်းၸႂ်ႁဝ်းၼႆႉ ၸႂ်ႁဝ်းပိဝ် ပိဝ်တၢင်းၼႆႉ ပိဝ်တၢင်းၼၼ်ႉ ၶဝ်ဝႃႈ မၼ်းသၼ်ႇမၼ်းၶွၼ်းၼၼ်ႉၼႃႇ ၵွပ်ႈပိူဝ်ႈမၼ်းၼိမ်ၼၼ်ႉၼႃႇ။ ၵႃႈၼႂ်းသိၼ်သီႇလၼႆႉ သမ်ႉႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်ဢႃႈ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် မၼ်းမိူၼ်ၼင်ႇၼမ်ႉၼၼ်ႉၼႃႇ။ ဢၼ်သမႃႇထိၼႆႉ ႁဵတ်းတူဝ်ၼိမ်ၸႂ်ၼိမ်၊ ဢၼ်သိၼ်သီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ ပေႃးမၼ်းသႂ်ယူႇၼႆၼႆႉ ႁဝ်းတူၺ်းဢၼ်လႂ်ၵေႃႈႁၼ်ၼႃႇ၊ ဢၼ်လႂ်မၼ်းၶုၼ်ႇဢိတ်းၼိုင်ႈမႃးၵေႃႈႁၼ်ၼႃႇ။ ဢေႃႈ ဢၼ်ၼႆႉမၼ်းသီလႅင် ဢၼ်ၼႆႉသီၶဵဝ်လူး၊ ဢၼ်ၼႆႉမၼ်းမီးၶုၼ်ႇလူး၊ ဢၼ်ၼႆႉမၼ်းမီးၶွၼ်းမီးသင်လူးၼႆ ႁဝ်းႁၼ်လႆႈလီဢႃႈ။ ၼမ်ႉၼၼ်ႉ ၼႆႉမိူၼ်ၼင်ႇၼမ်ႉႁဝ်း ၼမ်ႉႁူၺ်ႈၼမ်ႉထိူၼ်ႇၸိူဝ်းၼၼ်ႉ ပေႃးႁဝ်းဢမ်ႇပႆႇတင်ႈတူၺ်း ႁဝ်းဢမ်ႇႁူႉဝႃႈမၼ်းမီးၶၢၼ်။ ပေႃးတူၺ်းတႃၼိူဝ်ႉတႄႉၵေႃႈ မိူၼ်ၼင်ႇ မၼ်းပဵၼ်ၼမ်ႉ ဢမ်ႇၽၼ်သင်။ ၵူၺ်းၵႃႈ ထိုင်တီႈမႃးတင်ႈယဝ်ႉၼႆႉ ၶၢၼ်မၼ်းၼႆႉ ၸင်ႇတေဢွၵ်ႇမႃး။ ၶၢၼ်ၵေႃႈပဵၼ်ၶၢၼ် ၼမ်ႉၵေႃႈပဵၼ်ၼမ်ႉ တေပဵၼ်ၸိူင်ႉၼၼ်ပႅတ်ႈ။ ၸင်ႇဝႃႈ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် မၼ်းၵေႃႈႁၼ်လီလီၼၼ်ႉၼႃႇ။ လွင်ႈတၢင်းသိၼ်ဢၼ်ဝႃႈၼၼ်ႉ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈတူဝ်ႁဝ်းၼႆႉသင် လွင်ႈတီႈယူႇတၼ်းသဝ်း လွင်ႈၸွမ်းတႃႈၸွမ်းတၢင်းၼႆႉသင်ၼႆႉ ဢၼ်ၼႆႉ ႁဝ်းၵေႃႈလူဝ်ႇၽိုၵ်းဝႆႉသေႇသေႇ။ ယႃႇပေႁဵတ်းယူႇယီႈ ယႃႇပေႁဵတ်းလုပ်ႈလၢပ်ႈၼၼ်ႉၼႃႇ ၵူၼ်းႁဝ်း။ ႁဵတ်းသင်ၵေႃႈ ႁဵတ်းႁႂ်ႈမၼ်းပေႃးတိုၼ်ႈပွတ်ႇၶၢဝ်သႂ် လၢင်ႉဝၢတ်ႇၵေႃႈယဝ်ႉ သၵ်ႉၽႃႈသၵ်ႉၶူဝ်းၵေႃႈယဝ်ႉ ပႃးတီႈၵွၼ်ႇတီႈၸွမ်းၵေႃႈယဝ်ႉ တီႈယူႇတၼ်းသဝ်းႁဝ်းၵေႃႈယဝ်ႉဢႃႈ ႁႂ်ႈမၼ်းမီးလွင်ႈတၢင်းၸိုၼ်ႈသႂ်ယူႇသေႇသေႇဝႃႈ။ ဢၼ်ၼႆႉၵေႃႈ မၼ်းၽိုၵ်းတူဝ်ၽိုၵ်းၸႂ်ႁဝ်းဢႃႈ။ ၸင်ႇဝႃႈ ႁဝ်းတေႁဵတ်းသင်ၼႆႉ ႁဝ်းႁဵတ်းလုပ်ႈလုပ်ႈလၢပ်ႈလၢပ်ႈၼႆႉ မၼ်းပဵၼ်ဢၵျၢင်ႉပႅတ်ႈ။ ပေႃးႁဵတ်းၵေႃႈ ဢၼ်ၼၼ်ႉ မၼ်းမီးႁွႆးၸိူင်ႉၼၼ်ၸိူင်ႉၼႆ မၼ်းမီးလိၼ်ၸိူင်ႉၼၼ်ၸိူင်ႉၼႆ မၼ်းတိုၵ်ႉမီးၽုၼ်ႇမီးသင်ယူႇၼႆ ႁဝ်းၵေႃႈ ပွတ်ႇသုၵ်ႈသီႇ ပေႃးၸိုၼ်ႈပွတ်ႇၶၢဝ်သႂ်ၵႂႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်မႃးဝႃႈ။ သိၼ်သီႇလၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၵမ်ၵူၺ်း။ လွင်ႈတၢင်းဝူၼ်ႉလီလၢတ်ႈလီႁဵတ်းလီၼၼ်ႉၼႆႉၵေႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ လွင်ႈတၢင်းၸိုၼ်ႈပွတ်ႇၶၢဝ်သႂ် မၼ်းထိုင်တီႈႁဵတ်းႁႂ်ႈႁဝ်းၸႂ်ၼိမ် ႁဵတ်းႁႂ်ႈႁဝ်းၸႂ်သႂ် ႁဵတ်းႁႂ်ႈႁဝ်း ၸိုၼ်ႈပွတ်ႇၶၢဝ်သႂ်လႆႈ။ လွင်ႈတၢင်းဢၼ်ႁဝ်းပတ်းပတ်းပဵဝ်ႇပဵဝ်ႇ လွင်ႈတၢင်းဢၼ်ႁဝ်း ႁဵတ်းဝေႇယႃႇဝဵတ်ႉၸ ပတ်းတီႈယူႇတၼ်းသဝ်း ပတ်းႁွင်ႈၼမ်ႉႁွင်ႈသူမ်ႈ ၸိူင်ႉၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်း မႃႇၼႁဝ်းၵေႃႈတူၵ်း ၸႂ်မႃႇၼႁဝ်းၵေႃႈ ၸႂ်ရႃႇၶႁဝ်းၵေႃႈၵေႇ ပေႃးႁဝ်းၵႆႉပတ်းၵႆႉပဵဝ်ႇ ဢၼ်ပုၵ်ႉဢၼ်ႁူၺ်ႇ ဢၼ်ႁၢင်ႈဢၼ်ၸႃႉ ၸိူင်ႉၼႆၼႃႇ မၼ်းပဵၼ်ၽွၼ်းလီတႄႉတႄႉ။ လွင်ႈတၢင်းၸိုၼ်ႈပွတ်ႇၶၢဝ်သႂ်ၼႆႉၼႆႉ မၼ်းသမ်ႉၵပ်းၵၢႆႇလွင်ႈတၢင်းၸိုၼ်ႈပွတ်ႇၶၢဝ်သႂ်ၼၼ်ႉၼႆႉ ႁဝ်းတေဢဝ်လွင်ႈဝတ်ႉထု ၵေႃႉဢၼ်ပဵၼ်ၼွင်ႉယိင်းၶွင်ၸဝ်ႈဢၼုရုတ်ႉထ ပဵၼ်လုၵ်ႈပီႈလုၵ်ႈၼွင်ႉၵပ်းၽြႃးပဵၼ်ၸဝ်ႈႁဝ်းၼႃႇ ႁွင်ႉဝႃႈၼၢင်းလေႃးႁိၼီႇ ၼၢင်းလေႃးႁိၼီႇ ပဵၼ်ၼွင်ႉယိင်းၶွင်ၸဝ်ႈဢၼုရုတ်ႉထ။ မိူဝ်ႈၽြႃးပဵၼ်ၸဝ်ႈႁဝ်း ပွၵ်ႈၶိုၼ်းမႃးၼႂ်းမိူင်းၼႆႉ မႃးသွတ်ႇဢဝ် တီႈမိူင်းမၼ်းၸဝ်ႈ မိူင်းၵပိလဝုတ်ႉၼၼ်ႉ မႃးသွတ်ႇဢဝ် ပီႈပီႈၼွင်ႉၼွင်ႉ ၵေႃႉလႂ်ၵေႃႉၼၼ်ႉၵေႃႈ ဢွၼ်ၵၼ်ၶဝ်ႈၼႂ်းသႃႇသၼႃႇ တွၼ်ႈၼင်ႇတေႇဝတၢတ်ႈၵေႃႈ ၵႃႈလႆႈၶဝ်ႈၼႂ်းသႃႇသၼႃႇ ပိူၼ်ႈဢွၼ်ၵၼ် ၶဝ်ႈမႃးၼႂ်းသႃႇသၼႃႇ မူတ်းယဝ်ႉလူး မၼ်းၵေႃႈဢမ်ႇၸၢင်ႈႁဵတ်းၵႂႃႇၶဝ်ႈမႃးၼင်ႇၵဝ်ႇဢႃႈ။ မီးၸဝ်ႈဢႃႇၼၼ်ႇတႃႇ ၸဝ်ႈဢၼုရုတ်ႉထ ယဝ်ႉၵေႃႈ ဢၼ်ပဵၼ်ၸိူဝ်ႉၶိူဝ်း လုၵ်ႈပီႈလုၵ်ႈၼွင်ႉ ၽြႃးပဵၼ်ၸဝ်ႈၼၼ်ႉ ယဝ်ႉၵေႃႈ ၸဝ်ႈတေႇဝတၢတ်ႈၶဝ်ၸိူဝ်းၼႆႉ ၶဝ်မီး သမ်ႉမီးၼွင်ႉယိင်းၵေႃႉၼိုင်ႈ ႁွင်ႉဝႃႈ ၼၢင်းလေႃးႁိၼီႇၼႃႇ။ ၵေႃႈဢမ်ႇၶႂ်ႈၽၢတ်ႇၵၼ်ၼႃႇ တိုၵ်ႉၼုမ်ႇၵူၺ်းၼႆႉ။ မွၵ်ႇၵၢဝ်ႇၼႆႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃး တေလႆႈထူပ်းလႆႈၺႃးၵၼ်ယူႇ။ ဢေႃႈ ဝႃႈဢၼ်မိူင်းၵပိလဝုတ်ႉၼၼ်ႉ ပေႃးၶႂ်ႈၵဝ်ႇ ပေႃးၶႂ်ႈမွင်ဢႃႈ မူတ်းလႄႈ ၵေႃႉလႂ်ၵေႃႈ ၶဝ်ႈၵႂႃႇဝူၼ်ႉၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ပွၵ်ႈၶိုၼ်းမႃးသွတ်ႇဢဝ် ၸိူဝ်ႉၶိူဝ်းပီႈၼွင်ႉၼႆႉ ၶဝ်ႈမႃးၼႂ်းသႃႇသၼႃႇ။ ၸဝ်ႈဢၼုရုတ်ႉထၼၼ်ႉ ၸၢင်ႈတိုဝ်းၵမ်ႁိုင်ၼၢၼ်းၼႆၵေႃႈ လႆႈပဵၼ်ရႁၼ်းတႃႇၵႂႃႇ လႆႈၸၵ်ႉၶု ၵေႃႉလႆႈၼႂ်းဢေႇထၵတႃႇ ပၢႆးၸၵ်ႉၶု တိပ်ႉပၸၵ်ႉၶုၼႆႉ မီးတႃသႅင်ၼႆႉ တူၺ်းႁူႉႁၼ်လႆႈ ၵူႈၸိူဝ်ႉၵူႈလွင်ႈ။ တွၼ်ႈၼင်ႇၶဝ်ႈသၢၼ်ႇထိုင် သၢၼ်ႇသင်ၼႆၵေႃႈ ၸဝ်ႈဢၼုရုတ်ႉထၼႆႉ ႁၼ်ထိုင်မူတ်း။ တွၼ်ႈၼင်ႇၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၵႂႃႇၼၼ်ႉ မၼ်းၸဝ်ႈၶဝ်ႈပထမသၢၼ်ႇ တုတိယသၢၼ်ႇ တတိယသၢၼ်ႇ ၸတုတ်ႉထသၢၼ်ႇ ၼေႇသၺ်ႇၺႃႇၼသၺ်ႇၺႃႇတၼ ႁွတ်ႈတေႃႇထိုင်တီႈ သၢၼ်ႇသမႃႇပတ်ႉ 8 ၼၼ်ႉၼႆ သမ်ႉလူင်း လူင်းၶိုၼ်းၼႆႉ မႃးဢဝ်ၼိပ်ႉပၢၼ်ႇတီႈ ၸတုတ်ႉထသၢၼ်ႇ။ ဢၼ်ၼႆႉ ၸဝ်ႈဢၼုရုတ်ႉထႁၼ်လႆႈ။ ဢၼ်ဝႃႈ ၶႂ်ႈႁၼ်မိူင်းၽီ ဢၼ်ဝႃႈၼၼ်ႉ ၸဝ်ႈဢၼုရုတ်ႉထၵေႃႈ ဢဝ်တႃတိပ်ႉမၼ်းၸဝ်ႈတူၺ်းၵေႃႈ ႁၼ်မူတ်းဢႃႈ။ ၸဝ်ႈဢၼုရုတ်ႉထၼႆႉ မီးလွင်ႈ ၽြႃးပဵၼ်ၸဝ်ႈႁဝ်းပၼ် ဢေႇထၵတႃႇ တၢင်းၸၵ်ႉၶုပတိယ ၸၵ်ႉၶု မၢၵ်ႇတႃတိပ်ႉၼၼ်ႉၼႃႇ။ ၵေႃႈလႆႈယူႇႁိုင်ပဵၼ်ႁိုင်မႃးၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၵႂႃႇၵူႈတီႈၵူႈတၢင်း ၵႂႃႇမိူင်းသႃႇဝတ်ႉထိၽွင်ႈ ပွၵ်ႈမႃးမိူင်းရႃႇၸၵႁေႇၽွင်ႈ ၵႂႃႇမိူင်း မၼ်းၵေႃႈမီးၼမ်ၼေႃႈ ၽြႃးပဵၼ်ၸဝ်ႈ ၵႂႃႇၵူႈတီႈၵူႈတၢင်းၼၼ်ႉၼႃႇ ၼႂ်းမိူင်း မိူင်းၼိုင်ႈယဝ်ႉမိူင်းၼိုင်ႈ။ ၵူၺ်းၵႃႈ မိူင်းၸဝ်ႈၵဝ်ႇၼႆႉ ဢမ်ႇပေႃးလႆႈပွၵ်ႈမႃးၵႃႈႁိုဝ် ဢမ်ႇပေႃးလႆႈယူႇႁိုင်ၵႃႈႁိုဝ်။ ၵူၺ်းၵႃႈ ယူႇယူႇဝၼ်းၼိုင်ႈမႃးၼႆႉ ၵေႃႉဢၼ်ပဵၼ်ၼွင်ႉယိင်း ၸဝ်ႈဢၼုရုတ်ႉထၼၼ်ႉ ယူႇယူႇသမ်ႉပဵၼ်ၶူမ်းဝႃႈ ၼၢင်းလေႃးႁိၼီႇၼၼ်ႉ။ မိူဝ်ႈလူင်ငဝ်ႈမၼ်းလႆႈပဵၼ်ဢိတ်းဢိတ်းၵူၺ်း ႁဵတ်းၵႂႃႇႁဵတ်းမႃးၵေႃႈ ယႃၵိုဝ်းၵေႃႈသမ်ႉပဵၼ်ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းၵႂႃႇ။ ႁဵတ်းၵႂႃႇႁဵတ်းမႃးၵေႃႈ သြႃႇဝုၼ်ႇမေႃၶဝ်မႃးတူၺ်းၼႆႉ မၼ်းဢမ်ႇၸႂ်ႈပဵၼ်ယေႃးၵႃႇၶူမ်းယူဝ်းယူဝ်းဝႃႈ မၼ်းၶႂ်ႈယဵၼ်းပဵၼ်တုတ်ႈၼႃႇ မၼ်းၶႂ်ႈယဵၼ်းပဵၼ်ယေႃးၵႃႇ ပဵၼ်တုတ်ႈပဵၼ်ၶူမ်းမႃးဝႃႈၼႆ။ မၼ်းၶဝ်ၵေႃႈ ၸင်ႇလႆႈလၢတ်ႈၼႄ ၼၢင်းလေႃးႁိၼီႇဝႃႈ မိူဝ်ႈလဵဝ်ၼႆႉ ၸဝ်ႈၼၢင်းႁဝ်း ပဵၼ်ယေႃးၵႃႇတုတ်ႈယဝ်ႉ မၼ်းႁၢႆလႆႈယဝ်ႉၼၼ်ႉၼႃႇ ယေႃးၵႃႇတုတ်ႈၼၼ်ႉ။ ပေႃးပဵၼ်ၼၼ်ၼႆၼႆႉ မၼ်းၵေႃႈ ၶႂ်ႈတၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ်တၢႆဢႃႈ။ တေဢွၵ်ႇမႃးပျႃးၼႆ ပိူၼ်ႈၶွင်ဝႃႈပဵၼ်ၸဝ်ႈၼၢင်းၼႃႇ ၵေႃႈလီဢၢႆပိူၼ်ႈ တႄႉတႄႉယူႇယူႇလႄႈ ယူႇဝႆႉတီႈလိုဝ်ႈသဝ်းမၼ်းၸဝ်ႈႁင်းၵူၺ်း ဢမ်ႇဢွၵ်ႇမႃးထူပ်းမႃးၺႃးၽႂ် ၵေႃႈပေႃးလီဢၢႆပိူၼ်ႈၼၼ်ႉၼႃႇ။ ၵေႃႈလႆႈယူႇယူႇၼႆႉ ၽြႃးပဵၼ်ၸဝ်ႈ ဢၢႆႈတိုၼ်းၸဝ်ႈဢၼုရုတ်ႉထႃႇၼႆႉ ၸင်ႇလႆႈပွၵ်ႈၶိုၼ်းမႃးမိူင်းၵပိလဝုတ်ႉ။ ပေႃးမႃးၶိုၼ်းယဝ်ႉၼႆႉၵေႃႈ ၸဝ်ႈဢၼုရုတ်ႉထႃႇၼၼ်ႉ ၸင်ႇလႆႈၶဝ်ႈၵႂႃႇသွပ်ႇထၢမ်တူၺ်းၼွင်ႉယိင်းမၼ်းဝႃႈ မိူဝ်ႈလဵဝ်ၼႆႉ ၼွင်ႉယိင်း လေႃးႁိၼီႇၼႆႉ မီးလႂ်ၼႆ ႁဵတ်းသင်ဢမ်ႇပေႃးသူႁၼ်လႃႇၼႆ။ ဢေႃႈ မိူဝ်ႈလဵဝ်ၼႆႉ လေႃးႁိၼီႇၼႆႉ မၼ်းပဵၼ်ယေႃးၵႃႇၶူမ်း ယေႃးၵႃႇတုတ်ႈ မၼ်းလီလူလီတူၺ်းလႄႈ ယွၼ်ႉပိူဝ်ႈၼၼ်ၼႆႉ မၼ်းဢမ်ႇၶႂ်ႈထူပ်းၽႂ်ယဝ်ႉ။ မွၵ်ႇမၼ်းမႃးၸူးၵဝ်လူးၼႆဝႃႈ။ မွၵ်ႇမၼ်းလႄႈ ၵဝ်ပဵၼ် ဢၼုရုတ်ႉထႃႇၼႆ ၵဝ်ပဵၼ်ပီႈဢၢႆႈမၼ်းၼႆ မွၵ်ႇမႃးၸူးၵဝ်လႄႈၼႆဝႃႈ။ ၵေႃႈၼႆ ပေႃးႁွင်ႉမႃးၸူးယဝ်ႉၼႆ ၼၢင်းရေႃးႁိၼီႇၵေႃႈ ၸူမ်းၸူမ်း လႆႈႁၼ်တီႈဢၢႆၼၼ်ႉၼႃႇ။ ပေႃးၸူမ်းမႃးၵေႃႈ သမ်ႉႁႆႈ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ မိူၼ်ၵဝ်ႇၼၼ်ႉၼႃႇ။ ဢလူဝ်း ႁဵတ်းသင်ၼႆ ၼွင်ႉယိင်းပဵၼ်သင်ၼႆၼႆႉ ပေႃးၶူမ်းပေႃးသင် ပေႃးတၼ်းၼႆႉတၼ်းလိူဝ်ၼႆႉ မၼ်းၵေႃႈၶႆႈၼႆဝႃႈ မိူဝ်ႈလူႇငဝ်ႈမၼ်းၼႆႉၵေႃႈ ၶူမ်း ၶူမ်း ၶူမ်းမႃးၵေႃႈ တေႃႇထိုင်မိူဝ်ႈလဵဝ်ဢႃႈ ၶူမ်းၼႆႉပေႃးတဵမ်ၵႂႃႇမူတ်းဢႃႈ ပေႃးဢမ်ႇလီလူလီတူၺ်းဢိတ်းဝႃႈ။ ၵမ်းၼႆႉ ၸဝ်ႈဢၼုရုတ်ႉထၼၼ်ႉ သမ်ႉပဵၼ်လႆႈ တိပ်ႉပၸၵ်ႉၶုၼၼ်ႉ လႆႈတႃတိပ်ႉၼၼ်ႉ မၼ်းၵေႃႈၸင်ႇလႆႈမႃးဝူၼ်ႉတူၺ်းလႄႈ ဢေႃႈ ရေႃးႁိၼီႇ ၸွင်ႇၶႂ်ႈၶႅၼ်းႁႃႉ ၸွင်ႇၶႂ်ႈသၵ်ႉသႃႇၽွင်ႈဢူဝ်ႈႁႃႉၼႆ ၵေႃႈလၢတ်ႈဝႃႈ ၶႂ်ႈသၵ်ႉသႃႇ ၵေႃႈလၢတ်ႈဝႃႈ ၶႂ်ႈၶႅၼ်းၶႃႈ ၸဝ်ႈပီႈၼႆဝႃႈ။ ပေႃးၼၼ်ၼႆ ၶူဝ်းၶွင်ငိုၼ်းၶမ်း တီႈဢၼ်ၼွင်ႉႁၵ်ႉဝႆႉၼၼ်ႉ ၼွင်ႉမီးဝႆႉၼၼ်ႉ ၵဵဝ်ႇၵပ်းလွင်ႈရတၼႃႇ ၶူဝ်းယွင်ႈၶူဝ်းသင် ဢၼ်ၶုၼ်ၼၢင်းယိင်းပိူၼ်ႈမီးၼၼ်ႉၼႃႇ ပဵၼ်ၸဝ်ႈယိင်းပိူၼ်ႈမီးၼၼ်ႉၼႃႇ ဢၼ်တီႈမၼ်းႁၵ်ႉ ဢၼ်မၼ်းယွင်ႈဝႆႉသေႇသေႇၼၼ်ႉ ဢဝ်ၵႂႃႇၶၢႆလႄႈၼႆဝႃႈ။ ပေႃးဢဝ်ၵႂႃႇၶၢႆယဝ်ႉၼႆ ဢဝ်မႃးႁဵတ်းႁူင်းသင်ၼႆ ဢဝ်မႃးႁဵတ်းႁူင်းသွမ်း ႁူင်းၵိၼ်ၶဝ်ႈၼၼ်ႉၼႃႇ ဢဝ်မႃးႁဵတ်းလႄႈလႄႈ မႃးသၢင်ႈၼႆ လူႇပၼ်ၽြႃးလႄႈ ဝႃႈၸိူင်ႉၼၼ်ဝႃႈ။ မၼ်းၵေႃႈၶၢႆမူတ်းမူတ်းသဵင်ႈသဵင်ႈ ဢၼ်တီႈမၼ်းႁၵ်ႉၼၼ်ႉ။ ပေႃးမၼ်းၶၢႆယဝ်ႉၼႆၵေႃႈ မၼ်းၵေႃႈၶိုၼ်းပိူၼ်ႈမႃးၼႅတ်ႈႁဵတ်း ႁူင်းၵိၼ်ၶဝ်ႈၼၼ်ႉ ႁူင်းႁဵတ်းၶဝ်ႈႁဵတ်းၽၵ်းၼၼ်ႉ။ ပေႃးမႃးႁဵတ်းႁဵတ်းယဝ်ႉၵေႃႈ ဢမ်ႇႁိုင်ၼၢၼ်း ပွၵ်ႈၵႂႃႇၶိုင်ႈလိူၼ်ဝႃႈ။ ပေႃးၶိုင်ႈလိူၼ်ၵေႃႈယဝ်ႉဢႃႈ။ ပေႃးယဝ်ႉၼႆၵေႃႈ ပွၵ်ႈၶိုၼ်းမႃးႁႃ ၸဝ်ႈဢၼုရုတ်ႉထဝႃႈ ဢေႃႈ မိူဝ်ႈလဵဝ်ၼႆႉယဝ်ႉဢႃႈ ယဝ်ႉဢႃႈ တေလႆႈႁဵတ်းၸိူင်ႉႁိုဝ်ၶႃႈၼႆ။ မိူဝ်ႈလူဝ်ႇၶတ်းၸႂ်လႄႈ ပတ်းပတ်းၽဵဝ်ႈၽဵဝ်ႈ ပွတ်ႈပွတ်ႈသုၵ်ႈသုၵ်ႈ သီသီထူဝ်းထူဝ်း ႁိုင်ၶႅမ်ႉၶႅမ်ႉ ဢၼ်လႂ်တီႈမၼ်းလီလူလီတူၺ်းၼၼ်ႉ ႁႂ်ႈလႆႈပတ်းလႆႈၽဵဝ်ႈ တၢမ်တူဝ်ၸဝ်ႈၵဝ်ႇႁဵတ်း ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ်ယူႇသေႇသေႇ ႁဵတ်းၸိူင်ႉၼႆယူႇ တႃႇ 7 ဝၼ်းဝႃႈ။ မၼ်းၸင်ႇလႆႈမွၵ်ႇဝႃႈ ၵမ်းၼႆႉၼႆႉ ၸဝ်ႈပီႈတေၵႂႃႇ ပၢင်းဢဝ်ပုတ်ႉထၽြႃးပဵၼ်ၸဝ်ႈ မႃးသႃႇထုဢၼုမေႃး မႃးပၼ်ဢၵျူဝ်းၵုသူဝ်ႇၼၼ်ႉၼႃႇ ဢၼ်တီႈလႆႈလူႇလႆႈတၢၼ်း ထိုင်ဝႃႈမၼ်းၶတ်းၶတ်းပွတ်းပွတ်းလႄႈလႄႈ တူဝ်မၼ်းဢၼ်မၼ်းၶူမ်းမၼ်းၶၼ်းၸိူဝ်းၼၼ်ႉ မၼ်းႁၢႆၵႂႃႇ။ ပေႃးၵႂႃႇႁၢႆယူႇသေတႃႉၼႆၵေႃႈ မၼ်းယင်းတိုၵ်ႉမီးၵဵတ်းမၼ်းယူႇ မိူၼ်ၼင်ႇၵူၼ်းၶီႈတုတ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၶီႈတုတ်ႈပိူဝ်း ၶီႈတုတ်ႈႁႅင်ႈၼၼ်ႉၼႃႇ။ မိူဝ်ႈမၼ်းပႆႇႁဵတ်းသင်တိူဝ်ႉၼႆၵေႃႈ မၼ်းပဵၼ်ၶီႈတုတ်ႈပိူဝ်းၼၼ်ႉဝႃႈ။ ပေႃးၶူမ်းၵႂႃႇတၢင်းတူဝ် ယၢႆးယၢႆး တီႈဢွၵ်ႇၼွင်ၼၼ်ႉၼႃႇ ၵူၼ်းတီႈဢၼ်ပဵၼ်တုတ်ႈၼၼ်ႉ ၵမ်းၼႆႉ ထိုင်မၼ်းပတ်းပတ်းၽဵဝ်ႈၽဵဝ်ႈ ႁဵတ်းၸိုၼ်ႈပွတ်ႇၶၢဝ်သႂ်ယဝ်ႉၼႆၵေႃႈ ဢၼ်ၼွင်ဢၼ်သင်ၼႆၵေႃႈ ယဵၼ်ႁၢႆၵႂႃႇဝႃႈ သမ်ႉၵိုတ်းဢၼ်ႁႅင်ႈဝႃႈ မိူၼ်ၼင်ႇတိုၵ်ႉမီးၵဵတ်းမီးသင်ယူႇၼၼ်ႉၼႃႇ။ ဢဝ်ၵေႃႈၶႅၼ်းလိူဝ်ၵဝ်ႇၼၼ်ႉၼႃႇ ၼႂ်းပၢၵ်ႇၼိုင်ႈၵေႃႈ မၼ်းၵေႃႈၶႅၼ်းမႃးယူႇ 60 ပုၼ်ႈၼၼ်ႉၼႃႇ။ ၵဝ်တေၵႂႃႇပၢင်းၽြႃးပဵၼ်ၸဝ်ႈမႃး ၼႆဝႃႈ ဝႃႈၸိူင်ႉၼၼ် ဢႃးလူဝ်း မၼ်းၵေႃႈလီဢၢႆဢႃႈ ၽြႃးပဵၼ်ၸဝ်ႈတေမႃးၼႆႉ တူဝ်မၼ်းၵေႃႈယင်းဢမ်ႇပႆႇ ႁၢင်ႈလီႁၢင်ႈငၢမ်းတိူဝ်ႉ သမ်ႉပဵၼ်ၽြႃးပဵၼ်ၸဝ်ႈတေမႃးၼႆႉ မၼ်းထိုင် တႃႇတေၽြႃးပဵၼ်ၸဝ်ႈႁၼ်ၼႆႉ ၵေႃႈလႆႈၽြႃးပဵၼ်ၸဝ်ႈၵေႃႈမႃးတႄႉ ၵေႃႈလႆႈပေႃးၽြႃးပဵၼ်ၸဝ်ႈမႃးယဝ်ႉၼႆႉ ၸင်ႇလႆႈႁွင်ႉထၢမ်ဝႃႈ ၸဝ်ႈတႃႇၼၢင်းပဵၼ်ၽႂ်ၼႆႉ ပဵၼ်ၼၢင်းရေႃးႁိၼီႇ ႁွင်ႉမၼ်းမႃးၼႆႉ မၼ်းယူႇလႂ်လႃႇ မၼ်းဢမ်ႇႁတ်းမႃးၶႃႈၼႆဝႃႈ ယွၼ်ႉပိူဝ်ႈသင်လႃႇဝႃႈ မၼ်းပဵၼ်ၶူမ်းဢေႃႈ ပဵၼ်တုတ်ႈပဵၼ်ၶူမ်းဢေႃႈ ဢမ်ႇႁတ်းမႃးထူပ်းၽြႃးပဵၼ်ၸဝ်ႈ ပဵၼ်သင် ႁွင်ႉမၼ်းမႃးၼႆႉ ပဵၼ်သင်ၵေႃႈ ႁွင်ႉမၼ်းမႃးၼႆႉ ဢဝ်တီႈဢၼုမေႃးတၼႃႇ ပၼ်မၼ်းၼႆႉ ပေႃးပဵၼ်ၼၼ်ယဝ်ႉၵေႃႈ ႁွင်ႉမႃး ပေႃးဝႃႈမႃးထူပ်းၺႃးၽြႃးပဵၼ်ၸဝ်ႈၵေႃႈ မႃးဝႆႈသႃၽြႃးပဵၼ်ၸဝ်ႈၵေႃႈယူႇ မၼ်းၽြႃးပဵၼ်ၸဝ်ႈ ၸင်ႇလႆႈထၢမ်ဝႃႈ ရေႃးႁိၼီႇ ဝႃႈ ဢၼ်မႂ်းပဵၼ်ၸိူင်ႉၼႆၼႆႉ ၸွင်ႇမႂ်းႁူႉၼႄႇ ဝႃႈ ယွၼ်ႉပိူဝ်ႈသင်လႄႈ မႂ်းပဵၼ် ဢၼ်ဝႃႈၼၼ်ႉၼႃႇ ဢမ်ႇႁူႉၶႃႈ ၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးတြႃးပၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢၵျွင်း ဝၼ်းလင်လႆႈႁဵတ်းဝႆႉ ဝႃႈ ဢၵုသူဝ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉလႄႈ ၽွၼ်းလီၼႆႉ မၼ်းမႃးသူင်ႇပၼ်မိူဝ်ႈလဵဝ် ၼႆဝႃႈ။ ၸင်ႇဝႃႈ UHF ၵၢမ်ႇမၼ်းဝႃႈၼၼ်ႉ ၽႂ်ႁဵတ်းဢၼ်လႂ်ဝႆႉၵေႃႈ မၼ်းဢမ်ႇႁၢႆဝႃႈ။ ႁဝ်းႁဵတ်းလီၵေႃႈ ႁဝ်းတိုၼ်းတေလႆႈလီၼၼ်ႉၼႃႇ၊ ႁဵတ်းႁၢႆႉၵေႃႈ တိုၼ်းတေလႆႈႁၢႆႉဝႃႈ။ ၽြႃးပဵၼ်ၸဝ်ႈၼႆႉဝႃႈ ၵွပ်ႈပိူဝ်ႈ ဢၵုသူဝ်ႇၵၢမ်ႇတၢင်းလင် တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ၸွင်ႇတေလႆႈမႃးထူပ်းမိူဝ်ႈလဵဝ် ၼႆဝႃႈ။ မိူဝ်ႈလႂ်ၶႃႈပဵၼ်ၸိူဝ်ႉၽွင်ႈၶႃႈ ၶႅၼ်းတေႃႈ ပုတ်ႉထၽြႃးပဵၼ်ၸဝ်ႈ ၶႆႈလွင်ႈတၢင်းၼႆႉၼႆႉ သမ်ႉၶိုၼ်းတုၵ်းယွၼ်းၽြႃးပဵၼ်ၸဝ်ႈ ႁေႃးတြႃးပၼ်ဝႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဝႃႈ မိူဝ်ႈပူၼ်ႉမႃး မိူဝ်ႈၸၢတ်ႈလင်ပၢၼ်ၵွၼ်ႇၼၼ်ႉ မၼ်းၼၢင်းၼၼ်ႉ သမ်ႉလႆႈၵိူတ်ႇပဵၼ်ၼၢင်းၸုမ်းလူင်ဝႃႈ ပဵၼ်ၼၢင်းတေႇဝီႇဝႃႈ။ ၶုၼ်ႁေႃၶမ်း မဵဝ်းဝႃႈ ၶုၼ်ႁေႃၶမ်းၼႆႉ မီးမေးၼမ်ၼႃႇ ပေႃးလႆႈႁၢင်ႈလီၶႂ်ႈလႆႈတိၵ်းတိၵ်းၵၼ်ၼႃႇ။ မဵဝ်းၶုၼ်ႁေႃၶမ်း ၶုၼ်မိူင်းဝႃႈၼၼ်ႉ ပေႃးမီးပဵၼ်သိပ်း ပဵၼ်ပၢၵ်ႇ ပဵၼ်ႁဵင်ၵေႃႈ ပဵၼ်မိုၼ်ႇမိုၼ်ႇၵေႃႈမီး။ ၵမ်းၼႆႉ ၶုၼ်ႁေႃၶမ်းၼၼ်ႉ သမ်ႉပၼ်ၸႂ်ပၼ်ဢၼ်ၼၢင်းၵႃႈ မေႃၵႃႈ မေႃၶွၼ်ႉ မေႃႁွင်ႉၵႂၢမ်းဝႃႈ။ ၼၢင်းၼၼ်ႉၵေႃႈ သမ်ႉလဝ်ႈၼႃႇၶႃႈ တီႈႁၢင်ႈလီလိူဝ်မၼ်းႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ မီးၸႂ်ၸွမ်းဢၼ်ၼၢင်းၼၼ်ႉၼႆလႄႈ မၼ်းဢမ်ႇပေႃးၸႂ်ဝႃႈ။ မၼ်းသမ်ႉပဵၼ်ၼၢင်းၸုမ်းလူင်ၼႆႉ ၸင်ႇလႆႈႁွင်ႉၼၢင်းဢၼ်ၵႃႈၵႃႈၽွၼ်ႉၽွၼ်ႉ ဢၼ်ႁွင်ႉၽဵင်းႁွင်ႉၵႂၢမ်း ဢၼ်တီႈၶုၼ်ႁေႃၶမ်းၼႃႇ မီးၸႂ်တေႃႇမၼ်းၼၼ်ႉ။ ပေႃးႁွင်ႉမႃးယဝ်ႉၵေႃႈ မႃးႁွင်ႉဝႃႈမၼ်းၵေႃႈ ႁွင်ႉမၼ်းမႃးၵေႃႈ ၵမ်းၼႆႉ ၸင်ႇလႆႈဢဝ် မႃမုၺ်ႉၼႆႉ ပိူၼ်ႈႁွင်ႉၼႆႉ မွၵ်ႇၵႆးယွၼ်းၼႆႉ ဢမ်ႇႁူႉ တႄႉၵႂၢမ်းတႆးၼႆႉ မၼ်းဝႃႈမီးပဵၼ်လၢႆၸိူဝ်ႉလၢႆလွင်ႈ ပဵၼ်မႃမုၺ်ႉႁႃႉ မွၵ်ႇၵႆးယွၼ်းၼႃႇ ၵေႃႈဢမ်ႇႁူႉ။ ၼၼ်ႉဝႃႈ ဢဝ်မႃးၽုၵ်ႇသႂ်ႇတူဝ်မၼ်းဝႃႈ မၼ်းလႃႇ ဢမ်ႇပေႃးၸႂ်တိူဝ်းလႄႈ လႃႇၽိတ်းလႄႈ ပေႃးဢမ်ႇပေႃးၸႂ်ဝႃႈ ဢမ်ႇပေႃးၸႂ်ယဝ်ႉၼႆၵေႃႈ ဢဝ်ၽူင် မွၵ်ႇၵႆးယွၼ်းၼၼ်ႉၼႃႇ ဢဝ်မႃးသႂ်ႇလႄႈ ဢဝ်ထူပ်းပၼ်တူဝ်မၼ်းဝႃႈၼၼ်ႉ။ ပေႃးၽုၵ်ႇပၼ်တူဝ်ၵေႃႈ မၼ်းၶူမ်းၶူမ်းၵၢႆးၵၢႆးၼႆႉ ယႃႉယႃႉယႃႉၼႆႉ ပေႃးဢမ်ႇပဵၼ်တီႈလီလူလီတူဝ်ႁိုဝ်ဝႃႈ တၢင်းတုၵ်ႉၶၶၢၼ်ၸႂ်မၼ်းၼႃႇ။ ၵွပ်ႈပိူဝ်ႈဢၼ်ၼၼ်ႉဝႃႈ မၼ်းလႆႈႁဵတ်းဝႆႉလႄႈ မၼ်းလႆႈမႃးၶၢမ်ႇဝႃႈ။ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးဝႃႈ ဢၼ်ၼၼ်ႉၼႃႇ ယွၼ်ႉပိူဝ်ႈဝႃႈ ၼၢင်းလႆႈႁဵတ်းဝႆႉၸိူင်ႉၼၼ်ဢေႃႈ ၼႆဝႃႈ ၸင်ႇလႆႈမႃးၶၢမ်ႇၼႂ်းၽဝၸၢတ်ႈပၢၼ်ၼႆႉဢေႃႈ ၼႆ။ ဢမ်ႇၸႂ်ႈယူႇယူႇလႄႈ မၼ်းပဵၼ်မႃး ၼႆဝႃႈ။ ပိူဝ်ႈဢၵုသူဝ်ႇတၢင်းလင် ဢၵျွင်းတၢင်းလင် လႆႈႁဵတ်းဝႆႉလႄႈ လႆႈမႃးပဵၼ်မိူဝ်ႈလဵဝ်ဢေႃႈ ၼႆ။ ပေႃးဝႃႈ ဝၢႆးသေ ၽြႃးပဵၼ်ၸဝ်ႈ ႁေႃးတြႃးသုတ်းသဵင်ႈၵႂႃႇယဝ်ႉ လွင်ႈၵမ်ႇမုတမတတိလေႃးၵေႃး ၼႆၼႃႇ ၵေႃႈလႆႈႁဵတ်းၵၢမ်ႇလီၵေႃႈယဝ်ႉ ၵၢမ်ႇႁၢႆႉၵေႃႈယဝ်ႉ ၵၢမ်ႇမီးၸိူဝ်ႉမီးၽၼ်း ၵၢမ်ႇပဵၼ်ၸိူဝ်ႉပဵၼ်ၽၼ်း ႁဝ်းႁဵတ်းၵၢမ်ႇႁၢႆႉ ႁဝ်းတေလႆႈၵၢမ်ႇႁၢႆႉ ႁဵတ်းၵၢမ်ႇလီ ႁဝ်းတေလႆႈၵၢမ်ႇလီ ၵၢမ်ႇၼႆႉ မၼ်းဝႆႉၼႃႈၽႂ် ၼႆဝႃႈ။ ဢၵုသူဝ်ႇၵၢမ်ႇမၼ်းဝႃႈၼၼ် မၼ်းၸင်ႇတေလႆႈထူပ်းလႆႈၺႃး ၼိူဝ်သေ ဢရိယႃႇရႁၼ်းတႃႇၵေႃႈ ယင်းဢမ်ႇပူၼ်ႉလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ႁေႃးတြႃးပၼ်ၸိူင်ႉၼႆယဝ်ႉၼႆၵေႃႈ ဢဝ်ၼၢင်းလေႃးႁိၼီၼၼ်ႉ ပဵၼ်ဢရိယႃႇသေႃးတႃႇပၼ်ႇၵႂႃႇ။ ပေႃးဝႃႈပဵၼ်ဢရိယႃႇသေႃးတႃႇပၼ်ႇၵႂႃႇၼႆၵေႃႈ ဢၼ်တီႈမၼ်းပဵၼ်တုတ်ႈၶူမ်းၼၼ်ႉ ႁၢႆပႅတ်ႈမူတ်းမူတ်းဝႃႈ သမ်ႉပွၵ်ႈၶိုၼ်းႁၢင်ႈလီမိူၼ်ၵဝ်ႇ။ ႁၢင်ႈလီၶိုၼ်းမိူၼ်ၵဝ်ႇဢႃႈ။ ဝၢႆးသေၼၼ်ႉမႃးၼႆၵေႃႈ ထိုင်ဢႃႇယုဢသၢၵ်ႈမၼ်းသုတ်းသဵင်ႈၵႂႃႇၼႆၵေႃႈ ၵႂႃႇယူႇမိူင်းၽီ။ ႁွတ်ႈထိုင်မိူင်းၽီၵေႃႈ ၸေးၸိမ်ႇၼႆႉ မီးလူႇၵူႈၸိူဝ်ႉၵူႈလွင်ႈဝႃႈ တဵမ်တဵမ်ထူၼ်ႈထူၼ်ႈၼႃႇ။ ဢၼ်တီႈမၼ်းလႆႈလူႇလႆႈတၢၼ်း ဢၼ်ၶူဝ်းႁၵ်ႉၶူဝ်း ဢၼ်မၼ်းၸိူင်ႉၼၼ် လႆႈၸုၼ်ႉလူႇပၼ် ႁူင်း တႃႇႁဵတ်းၶဝ်ႈႁဵတ်းၽၵ်း ႁူင်းဢၼ်ပိူၼ်ႈ ႁူင်းႁဵတ်းမိုဝ်ႉႁဵတ်းၶဝ်ႈ ႁူင်းသွမ်းၼၼ်ႉ ၸွင်ႇၼႆဝႃႈ ဢၵျူဝ်းၽွၼ်းလီမၼ်းၼႃႇ မၼ်းလုၵ်ႉတီႈၼၼ်ႈမႃးဝႃႈ။ ႁူင်းသွမ်းၼႆႉၵေႃႈ မိူၼ်ၼင်ႇဝႃႈၼၼ်ႉၼႃႇ။ မဵဝ်းဢၼ်ယၢင်ႇမၼ်းမီးသပႃႉ မီးၵူႈၸိူဝ်ႉၵူႈလွင်ႈၼေႃႈ။ မဵဝ်းႁဵတ်းၶဝ်ႈႁဵတ်းၽၵ်းၼႆႉ ပေႃးပွႆႇဝႆႉႁိုင် မၼ်းတူႇမၼ်းၼဝ်ႈမႃးၼႆႉ ပေႃးႁဝ်းဢမ်ႇပတ်ႉဢမ်ႇၽဵဝ်ႈ ဢမ်ႇသုၵ်ႈဢမ်ႇသီ ၼႆႉၵေႃႈ မၼ်းတေမဵၼ်တူႇၼၼ်ႉၼႃႇ။ ၼႆႉၵေႃႈပဵၼ်လွင်ႈၼိုင်ႈယူႇလၢႆလႄႈ ၵူၼ်းဢၼ်တီႈၵႆႉပဵၼ်ၶူမ်းၼႆႉ ၵႆႉပဵၼ်တူႈပဵၼ်သင်ၼႆႉ ၸိူင်ႉၼႆ ပေႃးပိူၼ်ႈႁူႉၼႆႉ ပိူၼ်ႈသမ်ႉၶိုၼ်းဢဝ်ပိုၼ်း ၼၢင်းလေႃးႁိၼီၼၼ်ႉၼႃႇ ဢဝ်မႃးႁဵတ်းဢႃႈ။ ပိူၼ်ႈလူႇ သွင်ႈၸွမ်းၼႆႉ ၸႂ်ၵေႃႈ ပတ်ႉပတ်ႉၽဵဝ်ႈၽဵဝ်ႈ ပွတ်ႈပွတ်ႈ သုၵ်ႈသုၵ်ႈ သီသီ ႁႂ်ႈမၼ်းပေႃးၸိုၼ်ႈပွတ်ႇ ႁႂ်ႈမၼ်းမီးသဵင်တူႇသဵင်ၼဝ်ႈ။ ဢၼ်ၼႆႉၵေႃႈ ပဵၼ်လွင်ႈၼိုင်ႈ။ ဢၼ်ၼၼ်ႉ ပိူၼ်ႈၵႆႉဢဝ်မႃးႁဵတ်းၵၼ် ပေႃးဝႃႈပိူၼ်ႈမီးၶူမ်းၼႆႉ မီးသင်ၼႆၼႆႉ ပိူၼ်ႈၸင်ႇတေဢဝ်လွင်ႈ ပိုၼ်းၶွင်ၼၢင်းလေႃးႁိၼီၼႆႉ မႃးၸႂ်ႉမႃးတိုဝ်းမႃးၵမ် ဢၼ်ပိူၼ်ႈပဵၼ်လႆႈၼႆႉၵေႃႈ ပိူၼ်ႈလူႇ ႁူင်းမိုဝ်ႉႁူင်းသွမ်း ဢၼ်ပိူၼ်ႈပဵၼ်လႆႈၼႆႉ ပိူၼ်ႈသမ်ႉပတ်ႉပတ်ႉၽဵဝ်ႈၽဵဝ်ႈ ႁဵတ်းတၢၼ်ႇသိၼ်း ႁဵတ်းဢၼ်ၸိုၼ်ႈပွတ်ႇၶၢဝ်သႂ်လီ ႁူင်းဢၼ်ၵိၼ်ၶဝ်ႈၼၼ်ႉ ႁူင်းႁဵတ်းၶဝ်ႈႁဵတ်းၽၵ်းၼၼ်ႉ မၼ်းဝူၺ်ႇလူး ပေႃးႁဝ်းဢမ်ႇပတ်ႉၽဵဝ်ႈၼႆႉ ပေႃးပွႆႇႁႂ်ႈပဵၼ်ႁိုင်မႃးၼႆႉ ၶႅၼ်းႁၢႆႉ တႄႉဝႃႈ ဢၼ်ၵိၼ်ဢၼ်ဝႃႈႁဝ်းၼၼ်ႉၼၼ်ႉၵေႃႈဝႃႈ ယူႇလၢႆ ပေႃးသင်ႇထုၵ်ႇၼႆႉ ပဵၼ်ၽၵ်းပဵၼ်သင် ဢၼ်လိူဝ်သင်ၼႆႉ ႁဝ်းထွၵ်ႇသႂ်ႇထူင်ၼႆႉၵေႃႈ ဢဝ်မႃးသႂ်ႇပႅတ်ႈတိၵ်းတိၵ်း ဢၼ်ၼၼ်ႉ မၼ်းတေဢမ်ႇတူႇၼဝ်ႈ။ ပေႃးဢမ်ႇၸႂ်ႈၼႆ ပဵၼ်မဵဝ်းၶဝ်ႈၼႆႉ ပဵၼ်ယူႇယီႇယုၵ်ႉယၵ်ႉၼႆႉ ပဵၼ်ၽၵ်းလိပ်းၽၵ်းသင်ၼႆႉ ပေႃးႁဝ်းထွၵ်ႇထွၵ်ႇထွၵ်ႇပႅတ်ႈၸွမ်းၼႆႉ ပေႃးႁိုင်ပဵၼ်ႁိုင်မႃးၼႆႉ သႅဝ်တူႇသႅဝ်ၼဝ်ႈမၼ်းမႃး ၶဝ်ႈလိူဝ်ၸိူဝ်းၼၼ်ႉၵေႃႈ ပေႃးႁဝ်းသႂ်ႇၼႂ်းထူင်ၼႂ်းသင် ဢၼ်ႁဝ်းႁဵတ်းဝႆႉၼၼ်ႉ ပေႃးႁဝ်းၵႂႃႇပႅတ်ႈၼႆၵေႃႈ မၼ်းမီးတီႈပႅတ်ႈလူး။ ၵူၺ်းၵႃႈ ပေႃးႁဝ်းပႅတ်ႈတီႈဢၼ်ႁဝ်းႁဵတ်း မိုဝ်ႉႁဵတ်းသင်ၼႆႉ ႁိုင်ပဵၼ်ႁိုင်မႃး မၼ်းသႅဝ်တူႇသႅဝ်မဵၼ်မၼ်းမႃး။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၼိုင်ႈၵၼ် မၼ်းပိူၼ်ႈႁွင်ႉဝႃႈ မၼ်းပဵၼ်လွင်ႈၵႄႈလိတ်ႈတီႈဢၼ် မဵဝ်းဢၼ်ၵိၼ်ဢၼ်သင်ၼႆႉ ၵူၼ်းႁဝ်းၼႆႉ ၵိူတ်ႇမႃးမၼ်းလူဝ်ႇၵိၼ်ယူႇ။ ဢႃႇႁႃႇရတၢင်းၵိၼ် ၵိၼ်ၵေႃႈပိူဝ်ႈလူဝ်ႇႁႂ်ႈယူႇၵႂႃႇၼႂ်းၼင်ႇၶၼ်ႇထႃႇၼႆႉ။ ၼႆႉၵေႃႈပဵၼ်လၢႆၸိူဝ်ႉလၢႆလွင်ႈၵႂႃႇ။ ဢၼ်ၼၼ်ႉၼႃႇ ပိူၼ်ႈၵႄႈဢဝ်ပိုၼ်းၶွင်ၼၢင်းရေႃးႁိၼီႇၼၼ်ႉ ၵႆႉမႃးႁဵတ်း။ ဢၼ်ၸႃႉပိူၼ်ႈပဵၼ်တုမ်ႇၶူမ်းတုမ်ႇသင်ဢႃႈ ပဵၼ်ၶူမ်း ပဵၼ်ၽိုၼ်ၶူမ်းဢႃႈ ၸိူဝ်းၼႆႉ မၼ်းတေလႆႈ မၼ်းမီးလွင်ႈတၢင်းၼၼ်ႉၼင်ႇၵဝ်ႇၵႂႃႇ။ ၵူၼ်းႁဝ်းၼႆႉၵေႃႈ မၼ်းတေမီးယၢင်ႇၼိုင်ႈၸိူဝ်ႉၼိုင်ႈလွင်ႈၼင်ႇၵဝ်ႇၵႂႃႇ။ တႄႉၵေႃႈ ပိူၼ်ႈၼၼ်ႉ ပေႃးပဵၼ်ၸိူင်ႉၼၼ်ၼႆၼႆႉ လွင်ႈဢၼ်ဝူၺ်ႇဢၼ်ႁၢင်ႈဢၼ်ၸၢင်ႈ ႁဝ်းလူဝ်ႇႁဵတ်းႁႂ်ႈၸိုၼ်ႈပွတ်ႇၶၢဝ်သႂ် ဝႃႈႁွင်ႈၼမ်ႉႁွင်ႈသူမ်ႈ ဝႃႈတီႈယူႇတီႈသဝ်း ဝႃႈတီႈၵိၼ်တီႈမိုဝ်ႉၸိူဝ်းၼႆႉ ႁႂ်ႈပေႃးၸိုၼ်ႈပွတ်ႇၶၢဝ်သႂ်။ ပေႃးတၢင်းသိမ်းၼႆၵေႃႈ ပေႃးၵိၼ်ၵႂႃႇၼႆၵေႃႈ မၼ်းတွင်ႉသေတွင်ႉလူႉၼၼ်ႉ။ ၵူၺ်းဢႃႈ ပေႃးမၼ်းတၢင်းသိမ်းၼႆ ပေႃးႁဝ်းၵိၼ်ၶဝ်ႈၵႂႃႇၼႂ်းတွင်ႉႁဝ်းၵေႃႈ တွင်ႉၵႂႃႇဝႃႈ တွင်ႉလီဝႃႈ။ ၵေႃႈဝႃႈႁၼ်လႃႈ မၼ်းတၢင်းသိမ်းၼၼ်ႉၼႃႇ။ တႄႉပေႃးမၼ်းတၢင်းသိမ်းၵေႃႈ ယေႃးၵႃႇမၼ်းမီးၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ လႄႈၵေႃႈ ဝၼ်းၼၼ်ႉလႄႈ ၵေႃႈဝႃႈ ႁဝ်းတြႃးၼႆႉ ပေႃးမၼ်းသမ်ႉၽႃႇၺႃးၵၼ်ၼႆၵေႃႈ မၼ်းၵေႃႈၶႂ်ႈၸပ်းၸပ်းဢႃႈ။ တႃႇတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်ၼၼ်ႉၼႆၵေႃႈ ႁဝ်းလူဝ်ႇလႆႈမီး လွင်ႈတၢင်းၸိုၼ်ႈပွတ်ႇၶၢဝ်သႂ် လူဝ်ႇလႆႈယူႇ ၸိုၼ်ႈၸိုၼ်ႈပွတ်ႇပွတ်ႇ ယႃႇပေယူႇဝႆႉယူႇႁၢင်ႈယူႇၸႃႉၼၼ်ႉၼႃႇ။ ႁဝ်းတေလႆႈ တၢင်းသိမ်းၼႂ်းတူဝ်ႁဝ်းသေသေ ၼႂ်းယိပ်းႁွမ်းႁဝ်းၼၼ်ႉၵေႃႈ ႁဝ်းၵေႃႈလူဝ်ႇမေႃပတ်းမေႃၽဵဝ်ႈ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ် ႁႂ်ႈမၼ်းပေႃး လီလူလီတူၺ်းၼၼ်ႉၵေႃႈ ႁဝ်းဝႃႈ ဢၼ်ၼႆႉၵေႃႈ မၼ်းသမ်ႉပဵၼ်တီႈ ႁဵတ်းႁႂ်ႈႁဝ်း ဢၼ်လႂ်ၵေႃႈယဝ်ႉ ပေႃးမၼ်းၸိုၼ်ႈပွတ်ႇၶၢဝ်သႂ်ၼႆၵေႃႈ မၼ်းလီလူလီတူၺ်းၼၼ်ႉၼႃႇ၊ မၼ်းတူၺ်းၵေႃႈႁၼ်လီၼၼ်ႉၼႃႇ။ ၸႂ်ႁဝ်းၵေႃႈလီ တၢင်းလၢတ်ႈႁဝ်းၵေႃႈလီ ၵၢၼ်ႁဝ်းႁဵတ်းယူႇၵေႃႈ မၼ်းလီလီၵႂႃႇ။ ၸင်ႇဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇ။ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ ဝိပသ်သၼႃႇၼႆႉ ႁဵတ်းႁႂ်ႈႁဝ်းၺၢၼ်ႇပိင်ႇၺႃႇၵိူတ်ႇ။ လႄႈၵေႃႈ ပိူဝ်ႈၼၼ် ဝိပသ်သၼႃႇၼႆႉ မၼ်းပဵၼ်သမႃႇတိတ်ႉထိ သမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈလႄႈ တၢင်းဝူၼ်ႉမၢၼ်ႇမႅၼ်ႈ မီးဢဵင်ႇၵႃႇလၵ်ႉၶၼႃႇသွင်ပိူင်ၼႆႉ ၼႆႉႁဝ်းဝႃႈပဵၼ်ဝိပသ်သၼႃႇ ပဵၼ်ၵၢၼ်ပိင်ႇၺႃႇ ၵၢၼ်ႁူႉႁၼ်သၽေႃးတီႈဢၼ်မၼ်းမၢၼ်ႇမႅၼ်ႈ ၵၢၼ်ႁူႉႁၼ်ႁႃႁၼ်သၽေႃးတီႈဢၼ်မၼ်းဝူၼ်ႉမႅၼ်ႈ ဢၼ်ႁၼ်ၽိတ်းဝူၼ်ႉၽိတ်းၼႆႉ ႁဝ်းဝႃႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ဢၼ်ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢဝ်သမ်ႇမႃႇတိတ်ႉထိ တေႃႇတိုၵ်းသႂ်ႇ မိတ်ႉသႃႇတိတ်ႉထိ၊ ဢဝ်သမ်ႇမႃႇသင်ႇၵပ်ႉပ တေႃႇတိုၵ်းသႂ်ႇ မိတ်ႉသႃႇသင်ႇၵပ်ႉပ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ တေႃႇတိုၵ်းသႂ်ႇ လွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တေႃႇတိုၵ်းသႂ်ႇ လွင်ႈတၢင်းဝူၼ်ႉၽိတ်း။ ၸင်ႇဝႃႈ ႁဝ်းမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸဵပ်းၵဝ် တုၵ်ႉၶၶွင်ၵဝ် ၽိတ်းပိူၼ်ႈ ဢမ်ႇၸႂ်ႈပဵၼ်ၽိတ်းၵဝ်။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းသဵင်ႈသဵင်ႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈသမ်ႉ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ၊ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ၵႅၼ်းတူင်ႉတွၼ်ႈ ၼိပ်ႉသၢၼ်သၼ်ႇဝႆ ထမ်းၸႂ်ႁူႉႁူႉဢၼ်ၸဵပ်း ၵႅၼ်းတူင်ႉတွၼ်ႈ ၼိပ်ႉသၢၼ်သၼ်ႇဝႆၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။